လုင်းဢမ်ႇတွၼ်ႈယၢမ်ႈလႆႈၶွင်တွၼ်ႈ ၼႂ်းဝၼ်းၵိူတ်ႇသေပွၵ်ႈၼႆႉ။ လုင်းၵမ်ႉ။ လုင်းၵမ်ႉ လုင်းၵမ်ႉလၢတ်ႈဝႃႈတေၸွႆႈႁဝ်းၼႆ။ လိုမ်းဝႆႉၵွၼ်ႇ မႃးလၢတ်ႈလွင်ႈၶွင်တွၼ်ႈဝၼ်းၵိူတ်ႇၵွၼ်ႇလႄႈ။ ပွႆႇ ပွႆႇ ၶႃႈၶႂ်ႈမိူၼ် ၶႃႈ ၸၢမ်ၶၢဝ်။ ၸၢမ်ၶၢဝ် မႃးၶိုၼ်းလူး။ မႂ်ႇသုင်ဝၼ်းၵိူတ်ႇလုင်း မႂ်ႇသုင်ဝၼ်းၵိူတ်ႇလုင်း။ ႁႄႇလူဝ်ႇ လႆႈငိၼ်းဢိူဝ်ႈ၊ မၼ်းၵေႃႈလႆႈငိၼ်းလီဢိူဝ်ႈ။ ၵမ်းၼႃႈ ၵမ်းၼႃႈ။ ၵွႆးလၢတ်ႈၼႄႇ။ ႁိူၺ်း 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 မိူဝ်ႈၼႆႉၵေႃႈလႄႈၼၼ်ႉ။ ႁိူၺ်း ႁိူၺ်း ပိုတ်ႇပရတူႇလူး ပိုတ်ႇပရတူႇလူး။ ပိုတ်ႇၼႃႈ။ ႁိူၺ်း။ ၸွႆႈၶႃႈဢိတ်းၼိုင်ႈ ၸွႆႈၶႃႈဢိတ်းၼိုင်ႈၶႃႈ။ မၼ်းယူႇလႂ် ၸူဝ်ႈမၼ်းပႆႇၵႂႃႇလၢတ်ႈၽႂ်ၼႆႉ ႁႃမႃးႁႂ်ႈႁၼ်။ ၸွႆႈ ၸွႆႈ ၸွႆႈၶႃႈ ၸွႆႈၶႃႈဢိတ်းၼိုင်ႈၶႃႈ။ ၸွႆႈ ၸွႆႈ ၸွႆႈၶႃႈဢိတ်းၼိုင်ႈ ၸွႆႈၶႃႈဢိတ်းၼိုင်ႈၶႃႈ။ ၵႂႃႇ ယွင်ႈမိူဝ်း။ မႂ်းဢမ်ႇၼႅတ်ႈသေဢိတ်း တၢင်းႁဵတ်းမႂ်းၼႆႉ ငိူဝ်ႈၼႃႇ။ ဢီႇငိူဝ်ႈ ၵဝ်တေသင်ႇသွၼ်ပၼ်မႂ်းဢိတ်းၼိုင်ႈၵႂႃႇ၊ ယႃႇႁႂ်ႈမႂ်းၵႂႃႇတၢင်းလႂ်လႆႈထႅင်ႈ။ ၸၢမ်ၶၢဝ် ႁႄႇလူဝ်ႇ ႁႄႇလူဝ်ႇ ႁွင်ႉပႆႇလႄႈၶႃႈ။ ၵေႃႈဝႃႈ သၢဝ်ၼႆႉ ၶႅမ်ႉဝႆႉၼႆၼေႃႈ။ ၵေႃႈဝႃႈ ၼႆႉၶႅမ်ႉ ဝႃႈၶွင်ၵေႃႈ ဝႃႈၽႂ် ၸႂ်ႈ ၶႃႈ ၽၢၵ်ႇၵၼ်ၵေႃႈ ၶဝ်လၢတ်ႈဝႃႈၼၼ်ၼေႃႈ။ ယႃႇတူင်ႉ ယူႇတီႈၽႂ်တီႈမၼ်း။ ႁဝ်းမီးပဝ်ႉမၢႆထႅင်ႈဢၼ်ၼိုင်ႈ ၸိုဝ်ႈလုင်းသၢႆမိူင်း ယူႇတီႈႁူင်းႁႅမ်းသၢႆ 451 ၸူင်ႈၼိုင်ႈ။ ပေႃႈ။ ႁႂ်ႈ လုင်းသၢႆမိူင်း ယႃႇပေတူင်ႉ ၵူႈထုၵ်ႇယဝ်ႉယဝ်ႉ။